ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ တေမႃးလၢတ်ႈၼႄ လွၵ်းလၢႆးလူင်း ၾွၼ်ႉတႆး ၼႂ်းၾူၼ်းမိၵ်ႈ သမ်ႇသုင်း ၼႆၶႃႈၼေႃႈ။ ၼႂ်းၾူၼ်းမိၵ်ႈ သမ်ႇသုင်း ၵမ်ႈပႃႈၼမ်ၼႆႉ ပေႃးပဵၼ် ဢႅၼ်ႇတရွႆႉ မၼ်းၼႃႇၼႃႇ ဢႅၼ်ႇတရွႆႉ ဝႃးသျိၼ်း ဢႅၼ်ႇတရွႆႉမၼ်း ထႃႈပေႃးပဵၼ် 4.3 ၶိုၼ်ႈပႃႈၼိူဝ်ၼႆႉၼႆ လွၵ်းလၢႆးလူင်းၾွၼ်ႉမၼ်း တေမိူၼ်ၵၼ်သဵင်ႈမူတ်းၶႃႈၼေႃႈ။ ဢႅၼ်ႇတရွႆႉ 4.3 ၶိုၼ်ႈပႃႈၼိူဝ်ၶႃႈၼေႃႈ တေမိူၼ်ၵၼ်မူတ်းလႃႈ။ ၾွၼ်ႉမၼ်းလူး ၾွၼ်ႉတူဝ်လႂ်လႃႇၼႆႉ ႁဝ်းၶဝ်ႈၵႂႃႇဢဝ်ၼႂ်း ပလေးသတူဝ်း ၵေႃႈလႆႈၶႃႈ။ ၶဝ်ႈသႅၼ်း ယူႇၼီႇၶူတ်ႉ ၼႆၶႃႈၼေႃႈ။ ၵူၺ်းၵႃႈ ၾွၼ်ႉဢၼ် မိူဝ်ႈႁဝ်းၶႃႈတေလူင်းၼၼ်ႉ ႁဝ်းၶႃႈတေလႆႈ ၾွၼ်ႉႁဝ်းၶႃႈတေလႆႈမီးရုတ်ႉၼၼ်ႉၼႃႇၼေႃႈ။ ပေႃးၶႂ်ႈႁူႉဝႃႈ ၾွၼ်ႉႁဝ်းၶႃႈမီးရုတ်ႉ မီးရုတ်ႉၼႆ ႁဝ်းဢႅပ်ႇၸႅတ်ႉရုတ်ႉၼႆၶႃႈ။ တၢမ်းတူၺ်းတူၺ်းၶႃႈ။ ၼႃႇၶႃႈ ရုတ်ႉယဝ်ႉၼႆၶႃႈၼေႃႈ။ ပေႃးရုတ်ႉယဝ်ႉၼႆၵေႃႈ ႁဝ်းၵေႃႈ ၸႂ်ႉၾွၼ်ႉတူဝ်ၼႆႉၶႃႈ ၼႆႉၶႃႈ ႁူၺ်ႇၶိုၼ်ႈမႃးၶႃႈၼေႃႈ။ ၶဝ်ႈၵႂႃႇတီႈၵေႃႈၼႆႉၶႃႈၼႃႇ သမ်ႇသုင်း မူဝ်ႇပၢႆႇ ဢႅၼ်ႇတရွႆႉ 4.3 ၼႃႇ။ ႁဝ်းၵေႃႈလိူၵ်ႈၾွၼ်ႉမၼ်းႁႂ်ႈၵေႃႈ ဢၼ်ၼႆႉၶႃႈၼႃႇ။ ယွၼ်ႉဝႃႈ မိူဝ်ႈလဵဝ်ၶႃႈလူင်းယၢဝ်းၼႆႉ ၶႃႈတေဢမ်ႇလူင်းဢႃႈၼေႃႈ။ ပေႃးလူင်းၼႆ ၶိုၼ်းႁဝ်းၵေႃႈတေလပ်းပႅတ်ႈၼႆၵေႃႈ တေၶိုၼ်ႈမႃးမႂ်ႇၼႆၶႃႈၼေႃႈ။ ၶိုၼ်ႈမႃးမႂ်ႇၵေႃႈၼႆ ႁဝ်းၵေႃႈ ၶႂ်ႈႁူႉဝႃႈ ၸွင်ႇလႆႈၼႆၼႃႇ ႁဝ်းၵေႃႈဢဝ်ၶီးပွတ်ႉမႃးတူၺ်းၼေႃႈ။ ၼမ်ႉၸႂ်တႆးၼႆႉၶႃႈ MAMJAI TAI ၼမ်ႉၸႂ်တႆး ၶီးပွတ်ႉၼႆႉၶႃႈၼေႃႈ။ ႁၼ်မႃးၸၢမ်းတူၺ်း ဢွၵ်ႇမႃးမၼ်း ၾွၼ်ႉတီႈႁဝ်းလူင်းၵႂႃႇ ယင်းလႆႈၼႆႉၶႃႈ လႆႈဢဝ်ၼႃႇ ၼမ်ႉၸႂ်တႆးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွၵ်းလၢႆးလူင်း ၾွၼ်ႉတႆး ၼႂ်းၾူၼ်းမိၵ်ႈ သမ်ႇသုင်း တေဢဝ် ဝႃးသျိၼ်း ဢႅၼ်ႇတရွႆႉ 4.3 ၶိုၼ်ႈထိုင် 4.4 4.4.4 ၼႆၶႃႈၼေႃႈ။ ၼႆၶႃႈ ဢၼ်ၼႆႉ လၢႆးလူင်း လိၵ်ႈတႆးမိူၼ်ၵၼ်ၼႃႇ လၢႆးသႂ်ႇၶီးပွတ်ႉမၼ်းၼႃႇ။ မႃးတႅမ်ႈတူၺ်းဢႃႈ တႅမ်ႈတူၺ်းလွၵ်းမိုဝ်းၼႃႇ ပဵၼ်လႆႈၶႃႈ တႅမ်ႈလဵၵ်ႉလဵၵ်ႉၵေႃႈလႆႈၶႃႈ။ ဢူဝ်ႇၶေႇ တႅမ်ႈတူၺ်းလွၵ်းမိုဝ်းၶႃႈ ၶႃႈ မႂ်ႇသုင်ၶႃႈ ၼႆၶႃႈၼေႃႈ။ ၵမ်းၼႆႉ တေမႃးတူၺ်းထႅင်ႈ လၢႆးၾွၼ်ႉသတၢႆႇမၼ်းၼႃႇၼႃႇ လၢႆးၸႂ်ႉၾွၼ်ႉသတၢႆႇ ၶႂ်ႈၸႂ်ႉတူၺ်းၾွၼ်ႉ ၼမ်ႉၶူင်းၼႆႉၶႃႈၼေႃႈ။ ၼမ်ႉၶူင်းဝႆႉပူဝ်ႇ ဢၼ်ၼႆႉၶႃႈ လႆႈမီးဝႆႉၼႂ်းၶိူင်ႈၶႃႈၶႃႈၼေႃႈ။ ဢၼ်ၼႆႉပဵၼ်ၶီးပွတ်ႉမႃးၵွၼ်ႇၼႆႉၶႃႈၼေႃႈ။ ၶီးပွတ်ႉတီႈဢၼ်ႁဝ်းၶႃႈ ၶႂ်ႈၸႂ်ႉတိုဝ်းတႄႉၵေႃႈ မီးၶီးပွတ်ႉမႃးၵွၼ်ႇႁေ ၼမ်ႉၸႂ်တႆးႁေၼႆႉ တေၶႅမ်ႉလီၼႆႉၶႃႈၼေႃႈ။ တေတႅမ်ႈၸွမ်း ဢၼ်ၼၼ်ႉလႆႈၼႆႉ ၸွမ်းပိူင်ထတ်းလႆႈၶႅမ်ႉလီၼႆႉ။ ဢဝ်တႅမ်ႈလႆႈတႅမ်ႈ ဢေ တႃႉ ဢေ တေ ၼႆႉၼႃႇ။ ႁဝ်းတႅမ်ႈ ဢေ သႂ်ႇ တႃႉ တေ ၼႆႉၵေႃႈလႆႈၼႆႉၼႃႇ တူဝ်ၼၼ်ႉၼႃႇ။ ၵမ်းၼႆႉ ၶႂ်ႈမႃးတူၺ်း တီႈၾွၼ်ႉသတၢႆႇမၼ်းၼႃႇ ၼႆႉၶႃႈ။ ၶႃႈ ၼမ်ႉၶူင်းဝႆႉပူဝ်ႇ ၼမ်ႉၶူင်းၵႅၼ်ႇ ၸႂ်ႈ။ ၵမ်းၼႆႉ ႁဝ်းမႃးတႅမ်ႈတူၺ်းၶႃႈၼေႃႈ ဝႃႈၵႃႈလႂ်မၼ်းတေလႆႈ တူၺ်းၼႂ်းၸႅတ်ႉ တူၺ်းၼႂ်းယူႇထုပ်ႉၼႆႉၶႃႈ။ ၶႃႈ ၼႆႉၶႃႈ ၼႂ်းယူႇထုပ်ႉ ၸိူဝ်းၼႆႉ လႆႈၵူႈတီႈၶႃႈၼေႃႈ။ လွၵ်းလၢႆးလူင်းလိၵ်ႈတႆး ၼႂ်းၾူၼ်းမိၵ်ႈ သမ်ႇသုင်း ဝႃးသျိၼ်း ဢႅၼ်ႇတရွႆႉ 4.3 ၶိုၼ်ႈပႃႈၼိူဝ်ၼႆႉၶႃႈၼေႃႈ။ ဢွၼ်တၢင်းသုတ်း တေလႆႈမီးရုတ်ႉၼႆႉၶႃႈ။ ဢၼ်ၼမ်လွင်ႈမၼ်းတႄႉၵေႃႈ တွၼ်ႈတႃႇတေလူင်းလိၵ်ႈတႆးလႆႈၼႆႉၼႆႉ တေလႆႈမီးရုတ်ႉၼၼ်ႉၼႃႇၼေႃႈ။ ပေႃးမီးရုတ်ႉယဝ်ႉတႄႉ ႁဝ်းၵေႃႈလူင်းလႆႈၼႆႉၶႃႈ။ ဝႃးသျိၼ်းသုတ်း OS မၼ်းတွင်ႈပဵၼ် 4.3 ၶိုၼ်ႈတေႃႇထိုင် 4.4.4 ၶႃႈၼႃႇ။ ၼႆႉၶႃႈ။ ၾွၼ်ႉ တီႈႁဝ်းတေမႃးၸႂ်ႉ တူဝ်ၼႆႉၶႃႈၼႃႇ။ သမ်ႇသုင်း မူဝ်ႇပၢႆႇ ဢႅၼ်ႇတရွႆႉ 4.3 မီးတူဝ် ပလၢတ်ႉ ၼႆႉ ဢွၼ်ႇလီႇ ၼႆႉၼႃႇ။ လႄႈၵေႃႈ ႁႃဢဝ်ၾွၼ်ႉၼၼ်ႉ ႁဝ်းၶႂ်ႈလႆႈလူင်းၾွၼ်ႉတူဝ်လႂ်ၵေႃႈလႆႈၼႃႇ။ ဢေႃႈၶႃႈ မိူဝ်ႈၼႆႉၵေႃႈ ယွၼ်းၸူပ်းမွၵ်ႈၵႃႈၼႆႉၼေႃႈ။ ယွၼ်းသူးႁႂ်ႈႁဵတ်းၵၼ်ၼႆ ၵူႈၵေႃႉၵၼ်သေၵမ်းၶႃႈ။